မႂ်ႇသုင်ၶႃႈ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းၶဝ်တင်းသဵင်ႈ။ မိူဝ်ႈၼႆႉ လိူၼ် 6 မႂ်ႇ 10 ၶမ်ႈ ပီတႆး 2112 ၼီႈ ပီၶရိတ်ႉ 2018 လိူၼ်ဢေႇပရႄႇ ဝၼ်းထီႉ 24 ၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ ၵေႃႁူမ်ႈသၢင်ႈၸိူဝ်ႉၸၢတ်ႈတႆး ႁူမ်ႈၵၼ်ၵႂႃႇၵၼ်ႇတေႃး ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢိၵ်ႇပႃးတင်းၶၢဝ်ႇ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၸိူဝ်းတူၵ်းၼႃႈတီႈပုၼ်ႈၽွၼ်း မိူင်းတႆးပွတ်းႁွင်ႇၼၼ်ႉ လႆႈႁပ်ႉတၢင်းၸွႆႈထႅမ် တီႈပေႃႈမႄႈပီႈၼွင်ႉၵူၼ်းမိူင်းတႆးၼႆသေ တေမႃးလူဢၢၼ်ႇၼႄပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ ပီႈၼွင်ႉႁႅင်းၵၢၼ်တႆးယၢၼ်မိူင်း ဢၼ်ႁဵတ်းၵၢၼ်ယူႇၼႂ်းၸိုင်ႈထႆး သႂ်ႇၸိုဝ်ႈၸုမ်းဝႆႉဝႃႈ ၵေႃႁူမ်ႈသၢင်ႈၸိူဝ်ႉၸၢတ်ႈတႆး ဢၼ်ယူႇသဝ်းၼႂ်းဝဵင်းၵဵင်းမႂ်ႇ ၸိုင်ႈထႆးၼၼ်ႉ ဢဝ်တိုဝ်ႉတၢင်းပီမႂ်ႇသၢင်းၵႅၼ်ႇပီၼႆႉသေ လႆႈၵႂႃႇၵၼ်ႇတေႃး ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၸွမ်သိုၵ်းလူင်ယွတ်ႈသိုၵ်း ဢိၵ်ႇတင်း မီးၶူဝ်းၽၢၵ်ႇတွၼ်ႈပၼ် ႁူဝ်ပဝ်ႈလူင်တင်းၼမ် ဝႃႈၼင်ႇၼႆ။ မိူဝ်ႈဝၼ်းထီႉ 22 လိူၼ်ဢေႇပရႄႇ ပီ 2018 ယၢမ်းၵၢင်ၼႂ် 9 မူင်း ၵေႃႁူမ်ႈသၢင်ႈၸိူဝ်ႉၸၢတ်ႈတႆး ႁူမ်ႈၵၼ်ၵႂႃႇၵၼ်ႇတေႃး ယွၼ်းသုၵ်ႈတိၼ်သုၵ်ႈမိုဝ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၸွမ်သိုၵ်းလူင်ယွတ်ႈသိုၵ်းယဝ်ႉသေ လႆႈဢဝ်ၶူဝ်းၽၢၵ်ႇတွၼ်ႈ ပီႈၼွင်ႉႁႅင်းၵၢၼ်တႆးယၢၼ်မိူင်း ဢၼ်သူင်ႇၽၢၼ်ႇမႃးတၢင်း ၵေႃႁူမ်ႈသၢင်ႈၸိူဝ်ႉၸၢတ်ႈတႆး ႁႂ်ႈပဵၼ်လွင်ႈၵမ်ႉၸွႆႈထႅမ် ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS/SSA ၼၼ်ႉ ယူႇတီႈၵေႃႁူမ်ႈသၢင်ႈၸိူဝ်ႉၸၢတ်ႈတႆး လႆႈဢဝ်ၶဝ်ႈသၢၼ် 120 ထူင် ၶဝ်ႈသွႆး မႃးမႃႉလႄႈ ၶွင်ၵိၼ်ယမ်ႉထႅင်ႈလၢႆလၢႆလွင်ႈ တူၵ်းမႅၼ်ႈသၢင်ႈငိုၼ်း 150,000 ဝၢတ်ႇ ငိုၼ်းထႆးၼႆ လႆႈၽၢၵ်ႇတွၼ်ႈထိုင်ပၼ် ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တႃႇႁႂ်ႈပဵၼ်ၶူဝ်းၽၢၵ်ႇတွၼ်ႈ ၼႂ်းပီမႂ်ႇသၢင်းၵႅၼ်ႇၼႆႉ ဝႃႈၼႆ။ ယူႇတီႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်းၸွမ်းတႄႉတႄႉသေ မွၵ်ႇလၢတ်ႈၶေႃႈၵႂၢမ်းပၼ်တၢင်းႁူႉတၢင်းႁၼ် တီႈပီႈၼွင်ႉႁႅင်းၵၢၼ်တႆးယၢၼ်မိူင်း ၵေႃႁူမ်ႈသၢင်ႈၸိူဝ်ႉၸၢတ်ႈတႆးၵႂႃႇ။ ၼွၵ်ႈသေၼၼ်ႉ လႆႈႁူႉၸွမ်းထႅင်ႈဝႃႈ ၶဝ်ႈသၢၼ် 120 ထူင်လႄႈ ၶဝ်ႈသွႆး မႃးမႃႉ ဢိၵ်ႇတင်းၶူဝ်းၶွင်ထႅင်ႈလၢႆလၢႆလွင်ႈၸိူဝ်းၼႆႉ ယူႇတီႈႁူဝ်ပဝ်ႈလူင်သေ လႆႈၼႄႉၼမ်းပၼ် ၽူႈမီးပုၼ်ႈၽွၼ်း ၽၢႆႇတိတ်းတေႃႇ RCSS/SSA ႁႂ်ႈၶိုၼ်းဢဝ်သိုပ်ႇသူင်ႇပၼ် ၵေႃႉသိုၵ်းၵေႃႉႁၢၼ် ဢၼ်မီးတီႈငဝ်ႈၸိုင်ႈလွႆတႆးလႅင်းၵႂႃႇၼႆ လႆႈႁူႉၸွမ်းၼင်ႇၼႆ။ ၽူႈမီးၼမ်ႉၸႂ်ၸေႇတၼႃႇ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းဝဵင်းမိူင်းၵုတ်ႈလႄႈ ၸုမ်းသၢႆလႅင်းပိူင်ႁုၼ်ႈမႂ်ႇ ဢၼ်မီးၼႂ်းထုင်ႉမၢဝ်း မိူင်းတႆးပွတ်းႁွင်ႇ လႆႈၸွႆႈထႅမ်ငိုၼ်းတွင်း ဢိၵ်ႇတင်းၽႃႈယၢင် ပိူဝ်ႈတႃႇႁႂ်ႈပဵၼ်လွင်ႈၵမ်ႉၸွႆႈ တႃႇၵေႃႉသိုၵ်းၵေႃႉႁၢၼ် RCSS/SSA ၸိူဝ်းတူၵ်းၼႃႈတီႈပုၼ်ႈၽွၼ်း ၼႂ်းမိူင်းတႆးပွတ်းႁွင်ႇ။ ၸဝ်ႈတႃႇၼ ၸုမ်းသၢႆလႅင်းပိူင်ႁုၼ်ႈမႂ်ႇ လႆႈဢဝ်ငိုၼ်းမၢၼ်ႈ 415,000 ပျႃး ၵႂႃႇယိုၼ်ႈဢၢပ်ႈဝႆႉပၼ် တီႈၸဝ်ႈဢွင်ႇၵႅၼ်ႇမိူင်း ဢၼ်ပဵၼ်ၽူႈၸတ်းၵၢၼ်လုမ်းၵပ်းသၢၼ်ပၢႆးမၢၵ်ႈမီး RCSS ဝဵင်းမူႇၸေႊ ပိူဝ်ႈတႃႇႁႂ်ႈပဵၼ်လွင်ႈၵမ်ႉၸွႆႈ တႃႇၵေႃႉသိုၵ်းၵေႃႉႁၢၼ် RCSS/SSA ဢၼ်တူၵ်းၼႃႈတီႈပုၼ်ႈၽွၼ်း မီးၼႂ်းၼႃႈသိုၵ်းမိူင်းတႆးပွတ်းႁွင်ႇၼႆလႄႈ ယူႇတီႈၸဝ်ႈဢွင်ႇၵႅၼ်ႇမိူင်း ၽူႈၸတ်းၵၢၼ်လုမ်းၵပ်းသၢၼ်ပၢႆးမၢၵ်ႈမီး ဝဵင်းမူႇၸေႊ လႆႈဢဝ်ငိုၼ်း 415,000 ပျႃးၼႆႉသေ သိုပ်ႇသူင်ႇပၼ်ထိုင်တီႈ ၸဝ်ႈၼႃႈတီႈတပ်ႉသိုၵ်းၸိုင်ႈတႆး RCSS/SSA ၸိူဝ်းတူၵ်းၼႃႈတီႈပုၼ်ႈၽွၼ်း မီးၼႂ်းၼႃႈသိုၵ်းမိူင်းတႆးပွတ်းႁွင်ႇယဝ်ႉ တူဝ်ႈလီငၢမ်းၵႂႃႇယဝ်ႉ ဝႃႈၼႆ။ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းဝဵင်းမိူင်းၵုတ်ႈ လႆႈႁူမ်ႈႁွမ်းငိုၼ်းတွင်းၵၼ်တင်းၼမ်သေ သိုဝ်ႉၽႃႈယၢင် 50 ၵဵၼ် တႃႇသၢင်ႈငိုၼ်းမၢၼ်ႈ 500,000 ပျႃးလႄႈ သိုပ်ႇသူင်ႇပၼ်တီႈ ၵေႃႉသိုၵ်းၵေႃႉႁၢၼ် RCSS/SSA ဢၼ်တူၵ်းၼႃႈတီႈပုၼ်ႈၽွၼ်း မီးၼႂ်းၼႃႈသိုၵ်းမိူင်းတႆးပွတ်းႁွင်ႇ ပွတ်းတွၼ်ႈၵျွၵ်ႉမႄး မိူဝ်ႈၼႂ်းဝၼ်းထီႉ 12 လိူၼ်ဢေႇပရႄႇ ပီ 2018 သေ ပိူဝ်ႈတႃႇႁႂ်ႈပဵၼ်ႁႅင်းၸႂ်ၵမ်ႉၸွႆႈထႅမ် ၵေႃႉသိုၵ်းၵေႃႉႁၢၼ် ၼႂ်းၶၢဝ်းၾူၼ် ဝႃႈၼႆ။ မိူဝ်ႈဝၼ်းထီႉ 20 လိူၼ်ဢေႇပရႄႇ ပီ 2018 ၼၼ်ႉၵေႃႈ ၸုမ်းတႆးၽွမ်ႉၵၼ်လႄႈ ပေႃႈမႄႈပီႈၼွင်ႉၵူၼ်းမိူင်းဝဵင်းၼမ်ႉၶမ်း လႆႈၸွႆႈထႅမ်ငိုၼ်းတွင်းတင်းၼမ် ႁႂ်ႈပဵၼ်လွင်ႈၵမ်ႉၸွႆႈ တႃႇၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS/SSA မိူၼ်ၵၼ်ၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးလွတ်ႈလႅဝ်းၶဝ်တင်းသဵင်ႈလႄႈ ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။